မႂ်ႇသုင်ၶႃႈ။ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းၶဝ်တင်းသဵင်ႈ။ ဝၼ်းမိူဝ်ႈၼႆႉ တေမီးတင်းႁူဝ်ၶေႃႈၶၢဝ်ႇ ယွၼ်ႉပၢင်တိုၵ်း ၵူၼ်းမိူင်းလႆႈပၢႆႈၽေးသိုၵ်း ၼမ်ႉႁူဝ်ပၢၵ်ႇလႄႈ ၵူၼ်းမိူင်းသူႇသမ်းၵိၼ်ယႃႈမဝ်းၵမ် ဢဝ်ၾႆးၽဝ်ၶိုၼ်းၶူဝ်းၶွင်ၸဝ်ႈၵဝ်ႇ။ မိူဝ်ႈဝၼ်းထီႉ 1 ဝၼ်း လိူၼ်ဢွၵ်ႇထူဝ်ႇပႃႇ ပီ 2026 ၶၢဝ်းယၢမ်းႁူဝ်ၶမ်ႈ 4 မူင်း သိုၵ်းလူင်ပွင်ၸိုင်ႈမၢၼ်ႈ တပ်ႉၼွင်ဝူဝ်း ႁႅင်းသိုၵ်း 50 ၵေႃႉပၢႆပၢႆ လႆႈပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၸိုင်ႈတႆး RCSS/SSA ၼႂ်းၼႃႈတီႈမၢႆ 9 ဝၢၼ်ႈပၢင်ပွႆး ဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၵိုင်သေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းသူၼ် လႆႈပၢႆႈၽေးသိုၵ်း ၵႂႃႇပိုင်ႈဢိင်ယူႇသဝ်းဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဢိူင်ႇတူင်ႇလၢဝ်း ႁူဝ်ၵူၼ်း 900 ၵေႃႉပၢႆပၢႆ။ ၽူႈမီးပုၼ်ႈၽွၼ်းၵေႃႉၼိုင်ႈ လၢတ်ႈၼႄဝႃႈ တႃႇၶၢဝ်းတၢင်း ဝၼ်းထီႉ 2 ဝၼ်း ထိုင်ဝၼ်းထီႉ 5 ဝၼ်းၼႆႉတႄႉ ၼႂ်းဢိူင်ႇၼႂ်းဝၢၼ်ႈႁဝ်းၶႃႈၵေႃႈ တေၸွႆႈထႅမ်ပၼ်လွင်ႈၵိၼ်ယမ်ႉလႆႈယူႇ။ သင်ဝႃႈတိုၵ်ႉသိုပ်ႇပဵၼ်ပၢင်တိုၵ်းယူႇတိၵ်းတိၵ်းၼႆၸိုင် တေလႆႈယွၼ်းတၢင်းၸွႆႈထႅမ်တီႈတၢင်ႇဝၢၼ်ႈတၢင်ႇဢိူင်ႇၶဝ်ယူႇယဝ်ႉ။ ယွၼ်ႉပီႈၼွင်ႉပၢႆႈၽေး မီးတၢင်းယၢပ်ႇၽိုတ်ႇယူႇတင်းၼမ် လွင်ႈၵိၼ်ယမ်ႉလႄႈ လွင်ႈၽႃႈႁူမ်ႇၶူဝ်းၼွၼ်း ၸႃႉၵႂႃႇၸိူဝ်းၼႆႉ ၵူႈလွင်ႈလွင်ႈ။ ၼႂ်းၶၢဝ်းတၢင်းပၢင်တိုၵ်း မိူဝ်ႈဝၼ်းထီႉ 1 ထိုင်ဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2026 ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈပၢႆႈၽေး မိူၼ်ၼင်ႇ ၵူၼ်းဝၢၼ်ႈၵုင်းသႃႇ လင်ႁိူၼ်း 80 လင်၊ ၸၢႆးဢႃႇယု 12 ၶိုၼ်ႈၼိူဝ် 110 ၵေႃႉ၊ ယိင်း 160 ၵေႃႉ၊ ဢႃႇယု 12 ပႃႈတႂ်ႈ ၸၢႆး 56 ၵေႃႉ၊ ယိင်း 82 ၵေႃႉ၊ ႁူမ်ႈတင်းမူတ်း 408 ၵေႃႉ။ ၼႂ်းၼၼ်ႉ ႁူမ်ႈပႃးတင်းလုၵ်ႈႁဵၼ်း 30 ၵေႃႉ၊ မႄႈပႃးတွင်ႉ ဢမ်ႇၼၼ် မႄႈမၢၼ်း ႁႃႈၵေႃႉလႄႈ ဢႃႇယု 50 ၶိုၼ်ႈၼိူဝ် 10 ၵေႃႉၼႆယဝ်ႉ။ ဝၢၼ်ႈပၢင်ပွႆး လင်ႁိူၼ်းမီး 136 လင်၊ ဢၼ်ပၢႆႈၵႂႃႇယူႇတီႈဝတ်ႉမီး 90 လင်ႁိူၼ်းသေ ၸၢႆးဢႃႇယု 12 ၶိုၼ်ႈၼိူဝ် 120 ၵေႃႉ၊ ယိင်း 138 ၵေႃႉ၊ ၸၢႆးဢႃႇယု 12 ပႃႈတႂ်ႈ 112 ၵေႃႉ၊ ယိင်း 132 ၵေႃႉ၊ ႁူမ်ႈ 502 ၵေႃႉ။ ၼႂ်းၼၼ်ႉ ႁူမ်ႈပႃးတင်းလုၵ်ႈႁဵၼ်း 80 ၵေႃႉ၊ မႄႈပႃးတွင်ႉ ဢမ်ႇၼၼ် မႄႈမၢၼ်း 15 ၵေႃႉလႄႈ ဢႃႇယု 80 ၶိုၼ်ႈၼိူဝ် 10 ၵေႃႉ။ ဢၼ်ဢမ်ႇပႆႇလႆႈသၢႆမၢႆမၼ်း မီးထႅင်ႈတင်းၼမ်။ မိူဝ်ႈဝၼ်းထီႉ 2 ဝၼ်း လိူၼ်ဢွၵ်ႇထူဝ်ႇပႃႇ ပီ 2026 ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ ၵူၼ်းဝၢၼ်ႈလွႆၼွႆႉ ဢိူင်ႇၼမ်ႉတိုင်း ၸႄႈဝဵင်းမိူင်းပၼ်ႈ သူႇသမ်းၵိၼ်ယႃႈမဝ်းၵမ်ၼမ်လႄႈ ထိုင်တီႈဢမ်ႇႁူႉတူဝ်သေ ဢဝ်ၾႆးၽဝ်ၶိုၼ်းၶူဝ်းၶွင်ၸဝ်ႈၵဝ်ႇ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၵူၼ်းသူႇသမ်းၵိၼ်ယႃႈမဝ်းၵမ် ၸိုဝ်ႈၸၢႆးဝုၼ်းလႅင်ႇ ပဵၼ်လုၵ်ႈၸၢႆးလုင်းသူၺ်ႇ ပႃႈမွၼ်း တီႈယူႇဝၢၼ်ႈလွႆၼွႆႉ။ ၸၢႆးဝုၼ်းလႅင်ႇၼႆႉ ပဵၼ်ၵူၼ်းသူႇသမ်းၵႃႉၶၢႆယႃႈမဝ်းၵမ်လႄႈ ၵႆႉလႄႈမီးပၼ်ႁႃ ၼႂ်းဝၢၼ်ႈၼႂ်းဢိူင်ႇ လၢႆလၢႆပွၵ်ႈယဝ်ႉသေတႃႉ ဢမ်ႇမီးၽူႈလႂ်ၵႂႃႇဢဝ်တၢင်းၽိတ်းသင်။ ယွၼ်ႉပိူဝ်ႈပွၵ်ႈၼႆႉ ၸၢႆးဝုၼ်းလႅင်ႇ သူႇသမ်းၵိၼ်ယႃႈမဝ်းၵမ်ၼမ်လႄႈ ထိုင်တီႈဢမ်ႇႁူႉတူဝ်ႁူႉၶိင်းသေ ဢဝ်ၾႆးၽဝ်ၶိုၼ်းလူတ်ႉၶိူင်ႈတူဝ်ၸဝ်ႈၵဝ်ႇ လူတ်ႉၶိူင်ႈလူင် တီႇထီႇလႄႈ လူတ်ႉၶိူင်ႈဢွၼ်ႇ 125 ဢိၵ်ႇတင်းၶူဝ်းၶွင်တူဝ်ၸဝ်ႈၵဝ်ႇၶိုၼ်းလႄႈ ၽူႈမီးပုၼ်ႈၽွၼ်းပလိၵ်ႈမၢၼ်ႈ ၵႂႃႇတီႉၺွပ်းဢဝ်တူဝ်ၸၢႆးဝုၼ်းလႅင်ႇသေ မိူဝ်းၵုမ်းၶင်ဝႆႉတီႈႁူင်းပလိၵ်ႈမၢၼ်ႈၼိုင်ႈၶိုၼ်း။ ထိုင်မႃးၼႂ်းဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2026 ပလိၵ်ႈမၢၼ်ႈႁွင်ႉဢဝ်ပေႃႈမႄႈမၼ်းလႄႈ ပူႇၵၢင်ႉဝၢၼ်ႈလွႆၼွႆႉသေ ၸႅတ်ႈထၢမ်တူၺ်းလွင်ႈပိုၼ်းလင်ၸၢႆးဝုၼ်းလႅင်ႇ ယဝ်ႉတူဝ်ႈယဝ်ႉသေတႃႉ ၵူၺ်းၵႃႈ ပလိၵ်ႈမၢၼ်ႈဢမ်ႇဢဝ်တၢင်းၽိတ်းသင်သေ ၸႂ်ႉၸၢႆးဝုၼ်းလႅင်ႇ လူင်းလၢႆးမိုဝ်းယွမ်းႁပ်ႉၽိတ်းသေ ပွႆႇပၼ်မိူဝ်းၶိုၼ်းႁိူၼ်းၼႆ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းလိူၼ်ၸူႇလၢႆႇၼၼ်ႉၵေႃႈ ၵူၼ်းမိူင်းသူႇသမ်းၵိၼ်ယႃႈမဝ်းၵမ်ၼင်ႇၵၼ် ထိုင်တီႈႁႅမ်ၵၼ်တၢႆၶိုၼ်း တီႈပွၵ်ႉ 7 ဝဵင်းမိူင်းပၼ်ႈၼႆယဝ်ႉ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းၶဝ်တင်းသဵင်ႈ။ မႂ်ႇသုင်ၶႃႈ။